ႁၵ်ႉမႅၼ်ႈ ယႃႉႁၢၼ်းပႃးၼၼ်ႉ ဢမ်ႇၸႂ်ႈႁႃႉ။ မႄႈ မႄႈႁဝ်းၵူဝ်ၶႃႈ ဢမ်ႇမီးၸဝ်ႈမီးၽူဝ်ၼႆ ဢမ်ႇၸႂ်ႈၶႃႈႁႃႉ။ မိူဝ်ႈၼႆႉ ၶႃႈလိူၵ်ႈလႆႈယဝ်ႉ။ ၶႃႈတေၵူပ်ႉၵူႈၸွမ်းဢၼၼ်ႇတႃႇ။ မႂ်းယွင်ႇယဝ်ႉႁႃႉၼႆႉ။ မၼ်းပဵၼ်ယႃႉႁၢၼ်းဢိူဝ်ႈၼၼ်ႉ။ မၼ်းပွႆႇပႅတ်ႈတၢင်းသိူဝ်းၼႂ်းလေႃးၵီႇယဝ်ႉ။ သမ်ႉပဵၼ်သင်လႃႇ။ မၼ်းတေၶိုၼ်းမႃးၼႂ်းလေႃးၵီႇယူႇ။ မၼ်းဢမ်ႇပဵၼ်ၵႂႃႇလႆႈ။ ႁႃႉ ပဵၼ်လႆႈၽႅဝ်ဢေႃႈ ပိူဝ်ႈႁဝ်းၶႃႈလႆႈ။ တိုၼ်းတေမီးတၢင်းမၼ်း။ မႄႈႁဝ်းႁူႉလွင်ႈၵႃႇထႃႇဢၸုၼ်းယူႇ ဢမ်ႇၸႂ်ႈႁႃႉ။ မႄႈႁဝ်းၵေႃႈ ပဝ်ႇသႂ်ႇမၼ်း ႁႂ်ႈမၼ်းႁၵ်ႉၶႃႈလူး။ ပေႃးမႄႈႁဝ်းဢမ်ႇႁဵတ်းပၼ်ၶႃႈၵေႃႈ ၶႃႈတေတၢႆႁႄႉဝႃႈ။ ပႃႇရႃႇတီႇ မႂ်းၼႆႉၼေႃႈ လၢတ်ႈဢီႈသင်ၵေႃႈဢမ်ႇႁူႉ။ လႆႈယူႇ။ ႁဵတ်းၼႆ မိူဝ်ႈၽုၵ်ႈၼႆႉ မႂ်းႁွင်ႉမၼ်းမႃးၵိၼ်ၶဝ်ႈဝၼ်းထႅင်ႈၼႃႈ။ ၵဝ်တေပဝ်ႇၵႃႇထႃႇသႂ်ႇဝႆႉၼႂ်းမဵတ်ႉထူဝ်ႇ။ မႂ်းဢဝ်မဵတ်ႉထူဝ်ႇၼၼ်ႉၵႂႃႇႁုင်သေ မႃးပၼ်မၼ်းၵိၼ်။ ဝၢႆးသေၼၼ်ႉ မၼ်းတိုၼ်းတေပဵၼ်ၸွမ်းၼင်ႇၸႂ်ႁဝ်း။ မႂ်းပႂ်ႉတူၺ်းလႄႈ။ တပႄးၸဝ်ႈပုတ်ႉထၼႆႉ တေပဵၼ်ၽူဝ်မႂ်း ၵႂႃႇတေႃႇၸူဝ်ႈဢိူဝ်ႈ။ ၵဝ်တေပဝ်ႇဢၸုၼ်းသႂ်ႇၼႂ်းမဵတ်ႉထူဝ်ႇ။ မႂ်းဢဝ်ထူဝ်ႇၼၼ်ႉၵႂႃႇႁုင်သေ မႃးပၼ်မၼ်းၵိၼ်။ တပႄးပုတ်ႉထၸဝ်ႈၼႆႉတႄႉ မၼ်းတေပဵၼ်ၽူဝ်မႂ်းၵႂႃႇတေႃႇၸူဝ်ႈ။ ထူဝ်ႇၼႆႉဝၢၼ်ၵျႃႉၶႃႈႁိုဝ်။ ၸဝ်ႈႁဝ်းၵိၼ်ထႅင်ႈၶႃႈလႄႈ။ သႃႇရိပုတ်ႉတရႃႇ၊ မိူဝ်ႈၼႆႉ ဢၼၼ်ႇတႃႇ ၵႂႃႇသုင်းသွမ်းဝၼ်းႁိူၼ်းပႃႇရႃႇတီႇ။ မၼ်းမႃးၶိုၼ်းယဝ်ႉႁႃႉ။ ပႆႇမႃးၶႃႈ ၸဝ်ႈႁဝ်း။ ၶႃႈတပႄး တေၵႂႃႇတူၺ်းယၢမ်းလဵဝ်ယဝ်ႉၶႃႈ။ ႁိူဝ်ႈ ဢဝ်လႄႈ။ ၵမ်းၼႆႉ မႂ်းတေလႆႈၵူပ်ႉၵူႈၸွမ်းမၼ်း လႄႈ မၼ်းၵေႃႈ တေပွၵ်ႈမႃးၶိုၼ်းၼႂ်းလေႃးၵီႇၼၼ်ႉၼႃႇ။ ႁဵတ်းတႄႉလႄႈ ၵူပ်ႉၵူႈၸွမ်းမၼ်း မိူဝ်ႈၽွင်း